ၼႆႉၵေႃႈ ႁဝ်းၶႃႈမႃးတူၺ်းၶႃႈၼေႃႈ။ တေပဵၼ်ၽွင်းမိူဝ်ႈ ဢူႈၸဝ်ႈၵျေးၸူး တၢႆၵႂႃႇလႆႈမွၵ်ႈ 20 ပီပၢႆၼၼ်ႉၼႃႇ တေၶိုၼ်းမႃး ယႃႉဢဝ်ၶုမ် ယႃႉၶုမ်ဢုတ်ႇၼႆႉသေၼႆႉ တေမႃးဢဝ်လုပ်ႇမၼ်း ၵႂႃႇၶိုၼ်းၼႆၶႃႈၼေႃႈ။ ဢူႈတႄႉပဵၼ်ဢူႈၼႆၶႃႈၼေႃႈ၊ ပဵၼ်ၼၢင်းယိင်းၵေႃႉၼႆႉ ဢူႈၶဝ်တၢႆၵႂႃႇ မီးမွၵ်ႈ 20 ပီၼႆၶႃႈၼေႃႈ၊ မီးမွၵ်ႈ 20 ပီၼႆၼႆႉ ၵမ်းၼႆႉ တေၶၢႆႉလုပ်ႇမၼ်းၶႃႈၼႃႇ။ လႄႈၵေႃႈ ၵမ်းၼႆႉ မႃးၶုတ်းဢဝ်ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ ၵူၼ်းၼၼ်ႉၼႃႇ ပေႃးတၢႆဢဝ် ႁိုင်မႃး မၼ်းတေၶိုၼ်ႈၼႆၶႃႈ တွႆႇတႄႉတွႆႇဝႃႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းတေပဵၼ် ၼႄဝႆႉပဵၼ်မိူင်းမၢၼ်ႈၶႃႈၼေႃႈ။ ၵေႃႈ ထုင်ႉၽႂ်ထုင်ႉမၼ်းၼၼ်ႉၶႃႈၼေႃႈ။ မၼ်းၵေႃႈ တေလႆႈဝႃႈ ပူၼ်ႉမိူင်းတႆးတႄႉ ဢမ်ႇႁၼ်ၽႂ်ယႃႉ ႁတ်းယႃႉပႃႇႁဵဝ်ႈၸိူင်ႉၼႆၶႃႈၼႃႇ။ ၵေႃႈ ၼႆႉတႄႉၵေႃႈ မႃးယႃႉၶႃႈၼေႃႈ ႁဝ်းဝႃႈ ႁတ်းတႄႉၵေႃႈ ႁဝ်းဝႃႈဝႆႉၵွၼ်ႇၼေႃႈ ဢၼ်ၶဝ်မႃးဢဝ်ၼႆႉ ႁဝ်းမႃးတူၺ်းၶႃႈၼေႃႈ။ ဢဝ် 20 ပီပၢႆၼႆႉ ၶူဝ်းၸိူဝ်းၼႆႉ ဢၼ်ပဵၼ်ၽႅၼ်ၸိူဝ်းၼႆႉ ၶဝ်သႂ်ႇပႃးၶူဝ်းၼၼ်ႉ တိုၵ်ႉမီးၶႃႈၼေႃႈ။ သိူဝ်ႈၶူဝ်းတႄႉမီးၶႃႈၼေႃႈ ဝႃႈၵေႃႈ လုပ်ႇတႄႉ တေမၼ်းၼႆႉၶႃႈၼေႃႈ လုပ်ႇတႄႉ ၵိုတ်းဢီးၼႃႇ။ ဢၼ်ၼၼ်ႉတႄႉ ႁိုဝ်ၵေႃႈ ပႆႇလႆႈပၼ်ၶႂၢင်ႉမႃးဢဝ်ႁႄႉ ႁတ်းမႃးဢဝ်ၶႃႈၼေႃႈ။ သင်ၸိူဝ်ႉဝႃႈ ပေႃးပဵၼ်ပႃႇႁဵဝ်ႈ တၢင်ႇတီႈတၢင်ႇလႂ်တႄႉၵေႃႈ ၵႂႃႇဢဝ်လႆႈႁဵတ်းၼႆတႄႉ မၼ်းတေၽဵဝ်ႈလႆႈၶႃႈၼႃႇ။ ပႃႇႁဵဝ်ႈၵေႃႈ မၼ်းၵေႃႈမီးဢီႈသင်မၼ်းၶႃႈၼေႃႈ။ ဢေႃႈ ၼၼ်ႉပဵၼ်ၽႃႈႁူမ်ႇမၼ်း။ တူဝ်ၵူၼ်းႁဝ်းၼႆႉ ပေႃးဝႃႈႁဝ်းတၢႆၵႂႃႇၼႆ ပေႃးၼဝ်ႈႁိုင်မႃးၼႆ မၼ်းတေမီးၼွၼ်ၶႃႈၼေႃႈ၊ မီးၼွၼ် မၼ်းတေမီးၼွၼ် ၼႆ ၼွၼ်ၶဝ်တေမႃးၵိၼ်ၼိူဝ်ႉပႅတ်ႈမူတ်းလႄႈ မၼ်းၵိုတ်းလုပ်ႇၶႃႈၼေႃႈ၊ ၼႆႉတေၵိုတ်းလုပ်ႇမႄႈ ၵူဝ်းႁူဝ်ငႄႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၵိုတ်းထႅင်ႈၶႃႈၼေႃႈ၊ မၼ်းတေၵိုတ်းလုပ်ႇမၼ်းၼႄႇ၊ လုပ်ႇၵေႃႈတေၵိုတ်းတီႈလွင်ႈယႂ်ႇၼႃႇၶႃႈၼေႃႈ၊ လုပ်ႇယႂ်ႇယႂ်ႇ လွင်ႈၸိူဝ်းၼႆႉ သမ်ႉတၢင်းၵေႃႈႁူဝ်ၼႆႉၵေႃႈ တေၵိုတ်းဢဝ်ၶႃႈၼေႃႈ၊ ၸိူင်ႉၼႆၶႃႈ။ လွင်ႈသေၸိူဝ်းၼၼ်ႉၼႃႇ ၵိုတ်းထႅင်ႈၶႃႈၼေႃႈ။ ၼိူဝ်ႉၸိူဝ်းၼၼ်ႉ မၼ်းၵိုတ်းဢဝ် ၵူၼ်းၼၼ်ႉ ပေႃးတၢႆၵႂႃႇ မၼ်းတေၵိုတ်းလုပ်ႇမႃးၼေႃႈ၊ ၵိုတ်းလုပ်ႇဝႆႉၼႆ ၵမ်းၼႆႉ ဢဝ်ၽႅၼ်ႇပိူၵ်ႇဝႆႉ မႃးႁွင်ႉဝႆႉၵေႃႈ ၶိုၼ်းမႃးဢဝ်လုပ်ႇမၼ်းၼၼ်ႉၼႃႇၼေႃႈ။ ၵူၼ်းၼႆႉၵေႃႈ မၼ်းၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ လွင်ႈႁပ်ႉႁူႉ ၵူၼ်းၵေႃႉမၼ်းၵေႃႈ မိူၼ်ၵၼ်ၼၼ်ႉၼႃႇၼေႃႈ၊ တၢင်းဝူၼ်ႉၽႂ်တၢင်းဝူၼ်ႉမၼ်းၼၼ်ႉၼႃႇ။ ၼႆႉၵေႃႈ ပဵၼ်ပေႃႈတၢႆၵႂႃႇႁႄႉ ယဝ်ႉၵေႃႈ ၶိုၼ်းမႃးဢဝ်လုပ်ႇမၼ်းၼႆႉ ဢၼ်တေၶၢႆႉၶႃႈ ဢၼ်တေၶၢႆႉၶိုၼ်းႁႃဝႆႉထႅင်ႈတီႈၸိူင်ႉၼၼ်ၼႃႇၶႃႈၼေႃႈ။ ၵမ်ႈပႃႈၼမ်တႄႉၵေႃႈ ပေႃးပဵၼ်မိူင်းႁဝ်းတႄႉၵေႃႈ ပေႃးတၢႆယဝ်ႉၵေႃႈ ပိူၼ်ႈၵေႃႈၽင်၊ ပေႃးယဝ်ႉၵေႃႈ မၼ်းပိူၼ်ႈႁဵတ်းၶုမ်ၼႆၵေႃႈ ယဝ်ႉၵေႃႈယဝ်ႉၼႆၼေႃႈ။ မၼ်းၸင်ႇၸဝ်ႈၶႂ်ႈၵႆႉဝႃႈတႃႇသေႇၶႃႈၼေႃႈ၊ မၼ်းၸင်ႇဝႃႈ ပေႃႈမႄႈဝႃႈၼႆ ပေႃးဝႃႈမၼ်းတၢႆၵႂႃႇယဝ်ႉ မၼ်းၵေႃႈသိုဝ်ႉဢဝ်လႆႈၸိူင်ႉၼင်ႇၼႂ်းၵၢတ်ႇၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈတိုၵ်ႉမီးၼႆႉ ႁဝ်းၶတ်းၸႂ်လုမ်းလႃးၶႃႈၼေႃႈ၊ ပေႃးမၼ်းတၢႆၵႂႃႇ ႁဝ်းလုမ်းလႃးၼႆႉ မၼ်းမီးၽွၼ်းလီၼႆၵေႃႈမီးယူႇၶႃႈ။ မၼ်းၵေႃႈလႆႈၵုသူဝ်ႇ ပွင်ႇဝႃႈ ႁဝ်းၶုၵ်းၸႂ်လႆႈၵုင်ႇမုၼ်ငဝ်းၶႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ႁၢင်ႈၵမ်ႈၼမ်သုတ်းမၼ်းၼႆၵေႃႈ တေပိူၼ်ႈႁဵတ်း ပိူၼ်ႈၶၢႆႉပႃႇႁဵဝ်ႈမႃးဝႆႉၼၼ်ႉၶႃႈၼေႃႈ။ လွင်ႈတၢင်းမၼ်းၼႆႉၵေႃႈ ႁဝ်းဝႃႈ မၼ်းတေပဵၼ်ၸိူင်ႉႁိုဝ်တႄႉၵေႃႈ ဢမ်ႇလႆႈႁူႉၼင်ႇၵဝ်ႇၼႃႇ။ ဢၼ်လႆႈႁူႉတႄႉၵေႃႈဝႃႈ ပေႃႈၶဝ်တၢႆၵႂႃႇလႆႈမွၵ်ႈ 20 ပီပၢႆယဝ်ႉ ၼႆၵေႃႈ ၶိုၼ်းမႃးယႃႉဢဝ် လုပ်ႇမၼ်း ၶိုၼ်းမႃးယႃႉၶုမ်ဢုတ်ႇမၼ်းၼႆႉၼႄႇ လႄႈၵေႃႈ ၶိုၼ်းၶၢႆႉလုပ်ႇမၼ်း ၶိုၼ်းဢဝ်ဝႆႉထႅင်ႈတီႈ တီႈပိူၼ်ႈႁဵတ်းၼၼ်ႉၼႆၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၼႆႉတႄႉၵေႃႈ ပဵၼ်တၢင်းႁၼ်ထိုင် တၢင်းႁူႉတၢင်းႁၼ်ဢၼ်ၼိုင်ႈၼႃႇၶႃႈၼေႃႈ။ ဢၼ်ႁဝ်းလႆႈႁၼ်လႆႈ လႆႈႁူႉလႆႈဝႃႈ ၵူၼ်းႁဝ်းၼႆႉ ပေႃးတၢႆၵႂႃႇတၢင်းၼႂ်းတၢင်းၼႂ်း မၼ်းမိူၼ်ၼႆမိူၼ်ၼႆၼႆၼႃႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးၸိူင်ႉၼႆၼႃႇၶႃႈၼေႃႈ။ မႂ်ႇသုင်ၼႃႇသဵင်ၶႃႈ။